မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢႅပ်ႉသီႇ ၽူႈပၼ်ႁႅင်းၶႃႈ ၸၢႆးမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 7 ပီ 2024 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းလွင်ႈၼႆႉၶႃႈၼႃႇ။ ၽူႈၸၢႆးၵေႃႉၼိုင်ႈ ႁဵတ်းၵၢၼ်ၵေႃႇသၢင်ႈၼႆၶႃႈဝႃႈ မၼ်းၸၢႆးၼႆႉၶႃႈ ယွၼ်းတၢင်းၸွႆႈထႅမ်တီႈပလိၵ်ႈၶဝ် ပေႃးယဝ်ႉၵေႃႈ ႁႂ်ႈၼၢင်းယိင်းတီႈဢၼ်ဢဝ်ၶမ်းမၼ်းၵႂႃႇၼၼ်ႉ မႃးပၼ်ၶိုၼ်းၼႆၶႃႈဢေႃႈ။ လွင်ႈတၢင်းမၼ်းတႄႉၵေႃႈ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 7 ပီ 2024 ၶၢဝ်းယၢမ်း တေလႆႈဝႃႈ ၵၢင်ၼႂ်လႃႈၼေႃႈ 10 မူင်းပၢႆ ၸဝ်ႈၼႃႈတီႈပလိၵ်ႈ ႁူင်းပလိၵ်ႈမိူင်းဢုတွၼ်းထႃးၼီးၶႃႈ လႆႈႁပ်ႉတိူင်ႇလၢတ်ႈၼၼ်ႉၶႃႈၼႃႇၼေႃႈ တီႈၽူႈၸၢႆးၵေႃႉၼိုင်ႈၶႃႈ ဢႃႇယုလႆႈ 18 ပီ ပဵၼ်ၵူၼ်းတီႈၸႄႈတွၼ်ႈရွႆႉဢဵတ်ႇၼႆၶႃႈၼေႃႈ။ မၼ်းၸၢႆးၼႆႉ ၵႂႃႇတိူင်ႇလၢတ်ႈၼႄၸဝ်ႈၼႃႈတီႈၶဝ်ဝႃႈ မၼ်းၸၢႆးၺႃးၼၢင်းယိင်းၵေႃႉၼိုင်ႈ တီႈဢၼ်ၶဝ်ႁူႉၸၵ်းၵၼ်တၢင်းဢႅပ်ႉပလီႇၶေးသျိၼ်း ႁႃၵေႃႉႁႃၵူႈႁႄႉၼႆႉ ၶဝ်ႁူႉၸၵ်းၵၼ်ႁႄႉၵေႃႈ မီးလွင်ႈဢုပ်ႇဢူဝ်းၵၼ် တိတ်းတေႃႇၵၼ် ၵပ်းသိုပ်ႇၵၼ်ႁႄႉၼႆႉ ႁႄႉၵေႃႈ ၸူဝ်းၵၼ်မႃးတီႈႁွင်ႈလိူဝ်ႈတီႈၼိုင်ႈ တီႈၼႂ်းၸႄႈတွၼ်ႈဢုတွၼ်းထႃးၼီးႁႄႉၼႆႉ ပေႃးဝႃႈမၼ်းတိုၼ်ႇမႃးယဝ်ႉၼႆၵေႃႈ သၢႆၶေႃးမၼ်း ၼမ်ႉၼၵ်း 3 ဝၢတ်ႇၼႆႉ ႁၢႆၵႂႃႇၼႆၶႃႈ။ ၼၢင်းယိင်းၵေႃႉၼၼ်ႉၵေႃႈ ႁၢႆၵႂႃႇ ပိူင်ပဵၼ်ၼႆႉတႄႉၵေႃႈ ပဵၼ်မိူဝ်ႈဝၼ်းထီႉ 11 လိူၼ်ထူၼ်ႈ 7 တီႈပူၼ်ႉမႃးၼၼ်ႉၼႆၶႃႈဢေႃႈ။ ၸဝ်ႈၼႃႈတီႈၶဝ်ၵေႃႈ တွင်ႈထၢမ်ႁူဝ်ယွႆႈႁူဝ်ယမ်မၼ်းၼေႃႈ မၼ်းၵေႃႈလၢတ်ႈၼႄၶႃႈၼႃႇဝႃႈ မၼ်းၼႆႉႁဵတ်းၵၢၼ်ၵေႃႇသၢင်ႈယူႇတီႈ ဢိူင်ႇၶူၵ်ႉသဢၢတ်ႇ ၸႄႈဝဵင်းမိူင်း ၸႄႈတွၼ်ႈဢုတွၼ်းထႃးၼီး မွၵ်ႈ 3 ထိုင် 4 လိူၼ်ၼႆၶႃႈဢေႃႈ။ မၼ်းၸၢႆးၼႆႉ ငဝ်ၼႃႇဝႃႈၼႃႇ ယူႇၵေႃႉလဵဝ်ၵေႃႈငဝ် ႁဵတ်းၸိူင်ႉၼႆၶႃႈၵေႃႈၼေႃႈ မၼ်းၵေႃႈ ၶဝ်ႈၵႂႃႇလဵၼ်ႈၵႂႃႇၸႂ်ႉ ဢႅပ်ႉပလီႇၶေးသျိၼ်း ႁႃၵူႈ မိူဝ်ႈလဵဝ်ၼႆႉ ႁၼ်ပိူၼ်ႈၸႂ်ႉၵၼ်ၼမ်ၶႃႈၼႃႇ ဢႅပ်ႉပလီႇၶေးသျိၼ်းဢၼ်ၼႆႉၶႃႈ။ ႁဵတ်းၼၼ်ႁႅဝ်းလႄႈၼႆႉ မၼ်းၸၢႆးၼႆႉၵေႃႈ လႆႈႁူႉၸၵ်းၵၼ်တင်းၼၢင်းယိင်းၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼၢင်းသၢဝ်ၶျဵတ်ႉၼႆၼေႃႈ။ မိူၼ်ၸိူင်ႉဝႃႈ ၸိုဝ်ႈၶိူဝ်းႁိူၼ်း ၸိုဝ်ႈတႄႉမၼ်းဝႃႈတႄႉၵေႃႈ ဢမ်ႇႁူႉၼႃႇၼေႃႈ ႁူႉဝႃႈ ၸိုဝ်ႈမၼ်းၼၢင်းဝႃႈ ႁဵတ်းၸိူင်ႉၼႆၶႃႈ။ ၽၢႆႇၼၢင်းယိင်းၼၼ်ႉၵေႃႈ လၢတ်ႈဝႃႈ မၼ်းၼၢင်းၼႆႉ ပဵၼ်ၼၢင်းမေႃယႃ ယူႇတီႈၸႄႈတွၼ်ႈၶွၼ်ၵႅၼ်ႇၼႆၶႃႈဝႃႈၼႃႇ။ ႁၢင်ႈမၼ်းၵေႃႈ သႂ်ႇဝႆႉႁၢင်ႈဢၼ်သႂ်ႇၶူဝ်းၼၢင်းမေႃယႃၼႆႉၶႃႈ။ ၼႃႈတႃၵေႃႈ ႁၢင်ႈလီႁၢင်ႈလဝ်းႁဵတ်းၼႆၼေႃႈ။ ၵမ်းၼႆႉ ၶဝ်ၵေႃႈ သူင်ႇၶေႃႈၵႂၢမ်းႁေ ဢုပ်ႇၵၼ်ႁေ သင်ႁေ ႁဵတ်းၼႆၼေႃႈ။ ဢုပ်ႇၵၼ်လႆႈမွၵ်ႈ 1 လိူၼ်ၶႃႈ။ ၽိူဝ်ႇဝႃႈထိုင်မႃးဝၼ်းထီႉ 11 လိူၼ်ထူၼ်ႈ 7 ၼၼ်ႉၼႆ တၢင်းၽၢႆႇၼၢင်းယိင်းၶႃႈၼေႃႈ ၵေႃႈလႆႈၶိၼ်းၵၼ်ဝႃႈ ႁဝ်းၶႃႈ ႁဝ်းၵႂႃႇၺႃးၵၼ်ၼႄႇ ၵႂႃႇၺႃးၵၼ်တီႈရီႇသွတ်ႉ တီႈတေလႆႈဝႃႈ ႁူင်းလိုဝ်ႈသဝ်းတီႈၼိုင်ႈ ႁဵတ်းၸိူင်ႉၼႆၵႂႃႇ တီႈၸႄႈတွၼ်ႈဢုတွၼ်းထႃးၼီးၼႃႇ။ ၵမ်းၼၼ်ႉမၼ်းၵေႃႈ ဢူဝ်ႇၶေႇ ႁူပ်ႉၵၼ်ၼေႃႈ ပေႃးၼၼ်ၼႆ ဝၢႆးသေမၼ်းႁဵတ်းၵၢၼ်ႁဵတ်းငၢၼ်းယဝ်ႉၼႆၼေႃႈ မၼ်းၵေႃႈၵႂႃႇႁူပ်ႉၼၢင်းယိင်းၼၼ်ႉတႄႉၶႃႈ။ ၽိူဝ်ႇဝႃႈၵႂႃႇယဝ်ႉၼႆၵေႃႈ လႆႈၵႂႃႇႁူပ်ႉထူပ်းႁၼ်ၼၢင်းယိင်းၼၼ်ႉတႄႉၶႃႈၼေႃႈ။ ၼၢင်းယိင်းၼၼ်ႉၵေႃႈ ႁၢင်ႈလီမိူၼ်ၸိူင်ႉၼင်ႇၼႂ်းၶႅပ်းႁၢင်ႈတီႈဢၼ်ၼႄဝႆႉၼၼ်ႉယဝ်ႉၶႃႈ။ တၢင်းၽၢႆႇၼၢင်းယိင်းၵေႃႈလၢတ်ႈဝႃႈ ဢမ်ႇလႆႈမႃးၵေႃႉလဵဝ်ၼႃႇ မႃးၸွမ်းမႄႈလႄႈၼွင်ႉၸၢႆး ႁဵတ်းၼႆၼေႃႈ ပိုတ်ႇႁွင်ႈလိုဝ်ႈဝႆႉ သၢမ်ႁွင်ႈ ႁဵတ်းၼႆၼေႃႈ။ ၵမ်းၼႆႉ ၽိူဝ်ႇဝႃႈၶဝ်ဢုပ်ႇၶဝ်ဢူဝ်းၵၼ်ယဝ်ႉၼႆ တၢင်းၽၢႆႇၼၢင်းယိင်းၵေႃႈဝႃႈ မႃးလႄႈ ၶဝ်ႈႁွင်ႈၼႃႇၼေႃႈ ၶဝ်ႈၵႂႃႇတီႈၼႂ်းႁွင်ႈသေ ၶဝ်ၵေႃႈ ၵႂႃႇဢုပ်ႇၵႂႃႇဢူဝ်းၵၼ်ထႅင်ႈတီႈၼႂ်းႁွင်ႈၼႂ်းႁၢင်ႈၸိူဝ်းၼႆႉၼႃႇ။ ၽိူဝ်ႇဝႃႈဢုပ်ႇဢူဝ်းၵၼ်ယဝ်ႉယဝ်ႉၼႆ တၢင်းၽၢႆႇၼၢင်းယိင်းၵေႃႈဝႃႈ ပေႃးၼၼ်ႁဝ်းၵႂႃႇၼႃႈၵၢၼ် ၵႂႃႇတႂ်ႈၵႂႃႇၼိူဝ် ၸွမ်းမႄႈလႄႈၼွင်ႉၸၢႆးၵမ်းၼႃႈ ႁဵတ်းၼႆ လႄႈသူပႂ်ႉတီႈႁွင်ႈၼႆႉလႄႈၼႃႈ ႁဵတ်းၼႆၼေႃႈ။ ၵမ်းၼႆႉ မၼ်းၸၢႆးၵေႃႈၼင်ႈႁႅဝ်ၵေႃႈလဵၼ်ႈဝႆႉယူႇတီႈၼႂ်းႁွင်ႈၼၼ်ႉၶႃႈ။ ၼင်ႈလဵၼ်ႈတီႈၼႂ်းႁွင်ႈယဝ်ႉသေၼႆၵေႃႈဝႃႈ ၵူၼ်ႈၼႃႇ ၵေႃႈၼင်ႈၵႂႃႇပႆလဵၼ်ႈတၢင်းၼွၵ်ႈႁွင်ႈတူၺ်းလူး ႁဵတ်းၼႆၼေႃႈ။ မၼ်းၵေႃႈၶတ်းသေႃးၽၵ်းတူႁေ ယဝ်ႉၵေႃႈၵႂႃႇပႆလဵၼ်ႈတၢင်းၼွၵ်ႈႁွင်ႈ ႁဵတ်းၸိူင်ႉၼႆ ဢဝ်ၵႂႃႇဢဝ်မႃးသမ်ႉ ယိပ်းၵၢၵ်ႇသေႃးၽိတ်းၼႆဝႃႈၼႆၼႃႇ။ ဢၼ်ၵၢၵ်ႇသေႃးဢၼ်ယိပ်းဢွၵ်ႇၵႂႃႇၼၼ်ႉသမ်ႉ ဢမ်ႇၸႂ်ႈၵၢၵ်ႇသေႃး တီႈၼႂ်းႁွင်ႈတီႈဢၼ်မၼ်းၵႂႃႇၼင်ႈလဵၼ်ႈၼၼ်ႉၼႃႇ။ မၼ်းၵေႃႈဢမ်ႇၸၢင်ႈပိုတ်ႇၽၵ်းတူႁေ ၵေႃႈၶဝ်ႈၵႂႃႇတီႈၼႂ်းႁွင်ႈၶိုၼ်း ႁဵတ်းၼႆ။ ၵမ်းၼႆႉ မၼ်းၸၢႆးၵေႃႈ သိုပ်ႇၾူၼ်းၵႂႃႇႁႃၸူႉမၼ်းၼေႃႈ ၼၢင်းယိင်းၼၼ်ႉၶႃႈၼေႃႈ ဝႃႈ ႁဝ်းလိုမ်းၵၢၵ်ႇသေႃးဝႆႉတီႈၼႂ်းႁွင်ႈ ပေႃးယဝ်ႉၵေႃႈ ထူင်ႁဝ်းၵေႃႈ လိုမ်းဝႆႉပႃးတီႈၼႂ်းႁွင်ႈ ဝႃႈပိုတ်ႇၶဝ်ႈဢမ်ႇလႆႈ ႁဵတ်းၼႆဝႃႈၼႃႇ။ တီႈၼႂ်းထူင်ႁဝ်းၼၼ်ႉ မီးၶမ်း 3 ဝၢတ်ႇၼၼ်ႉ မီးၶမ်း 3 ဝၢတ်ႇ ၼိုင်ႈသဵၼ်ႈ ၸိူင်ႉၼႆၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ တေမီးၽိုၼ်လိၵ်ႈၽိုၼ်လၢႆးလႄႈ ၸိူင်ႉၼႆၼႆၼေႃႈ။ ၵမ်းၼႆႉ တၢင်းၽၢႆႇၼၢင်းယိင်းၵေႃႈလၢတ်ႈဝႃႈ ပေႃးၼၼ် တေထူဝ်းၵႂႃႇလၢတ်ႈ ဢၼ်ပဵၼ်ၸဝ်ႈႁူင်းလိုဝ်ႈသဝ်းၼၼ်ႉၼႃႇ ႁႂ်ႈၶဝ်မႃးပိုတ်ႇပၼ် ႁဵတ်းၼႆဝႃႈၼႃႇ။ ၵမ်းၼႆႉ ႁမ်ႉလႆႈႁူႉဝႃႈ ဢၼ်ပဵၼ်ၸဝ်ႈႁူင်းလိုဝ်ႈသဝ်းၼၼ်ႉသမ်ႉ တေမႃးမိူဝ်ႈၽုၵ်ႈဝႃႈ ႁဵတ်းၼႆ။ ၵေႃႈဝႃႈ ပေႃးၼၼ် သူၵႂႃႇၼွၼ်းလိုဝ်ႈဝႆႉတီႈႁွင်ႈၼွင်ႉၸၢႆးႁဝ်းၵွၼ်ႇလႄႈ ပေႃးဝႃႈႁဝ်းပွၵ်ႈၶိုၼ်းတီႈႁွင်ႈယဝ်ႉၼႆ ႁဝ်းတေႁွင်ႉႁႃ ႁဝ်းတေမႃးႁွင်ႉသူ ႁဵတ်းၼႆၼႃႇၼေႃႈ။ ၵမ်းၼႆႉ မၼ်းၸၢႆးၼႆႉၵေႃႈ ၶဝ်ႈၵႂႃႇလိုဝ်ႈတီႈႁွင်ႈၼွင်ႉၸၢႆးသေ ၽိူဝ်ႇလိုဝ်ႈၵႂႃႇလိုဝ်ႈမႃးၵေႃႈ ၼွၼ်းလပ်းၵႂႃႇၼၼ်ႉၼႃႇၼေႃႈ။ ၼွၼ်းလပ်းၵႂႃႇသေ ၽိူဝ်ႇတိုၼ်ႇမႃးထႅင်ႈၵမ်းၵေႃႈ ပဵၼ်ၶၢဝ်းယၢမ်းတီ 4 ၼေႃႈ 4 မူင်းၵၢင်ၼႂ် ဝၼ်းထီႉ 12 ၶႃႈ။ ၵမ်းၼႆႉ မၼ်းၵေႃႈၶိုၼ်းသိုပ်ႇၾူၼ်းႁႃ ၾၢႆႇၼၢင်းယိင်းထႅင်ႈၶႃႈၼေႃႈ။ ၼၢင်းယိင်းၵေႃႈလၢတ်ႈဝႃႈ ဢိူဝ်ႈ လႆႈပွၵ်ႈမႃးတီႈႁူင်းလိုဝ်ႈသဝ်းယဝ်ႉဝႃႈ။ ပေႃးယဝ်ႉၵေႃႈ လႆႈၵႂႃႇပိုတ်ႇႁွင်ႈ ႁေၵေႃႈ ၵဵပ်းသၢႆၶေႃးဝႃႈသင်ဝႃႈၸိူဝ်းၼႆႉ ဝႆႉပၼ်ယဝ်ႉၼႃႇ ၼႆဝႃႈၼႃႇ။ ၵူၺ်းၵႃႈ ၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ ၵႂႃႇတၢင်းၼွၵ်ႈၸွမ်းမႄႈလႄႈၼွင်ႉၸၢႆးဢိူဝ်ႈ၊ သူယႃႇပေမႆႈၸႂ်ၼႃႇ ႁဵတ်းၼႆဢႃႈ။ ၶၢဝ်းယၢမ်းတီ 4 ၶႃႈၼႃႇ။ ၵမ်းၼၼ်ႉ မၼ်းၸၢႆးၵေႃႈဝႃႈ ဢေႈ ဢီႈသင်ၼႄႇ ၵႂႃႇၸွမ်းမႄႈၼွင်ႉၸၢႆးတိၵ်းတိၵ်းၼႆ။ မၼ်းၸၢႆးၵေႃႈ ၵႂႃႇတွင်ႈထၢမ်ၵူၼ်းႁဵတ်းၵၢၼ်တီႈႁူင်းလိုဝ်ႈသဝ်းၼၼ်ႉၶႃႈၼေႃႈ။ ၵေႃႈလႆႈႁူႉဝႃႈ ဢၼ်ၼၢင်းသၢဝ်ၶျႅတ်ႉၼႆႉၶႃႈၼႃႇ ပိုတ်ႇႁွင်ႈၼႆႉ သွင်ႁွင်ႈၵူၺ်းၼၼ်ႉၼႃႇၼေႃႈ၊ ဢမ်ႇၸႂ်ႈသၢမ်ႁွင်ႈၼႆၶႃႈ။ ၵမ်းၼႆႉ မၼ်းၵေႃႈဝႃႈ ဢိူဝ်ႈ ႁဵတ်းသင်လႄႈ သမ်ႉပဵၼ်ၸိူင်ႉၼႆ မီးၸိူင်ႉၼႆလႃႇၼႆ ႁဵတ်းၼႆၼေႃႈ။ မၼ်းၸၢႆးၵေႃႈ ၶိုၼ်းလုၵ်ႉႁေၵေႃႈ ၵႂႃႇႁဵတ်းၵၢၼ်ႁဵတ်းငၢၼ်း ႁဵတ်းၼႆဢႃႈ။ ၵမ်းၼႆႉၵေႃႈ ၶတ်းၸႂ်တိတ်းတေႃႇၵပ်းသိုပ်ႇႁႃ တၢင်းၾၢႆႇၼၢင်းယိင်းထႅင်ႈတိၵ်းတိၵ်းၶႃႈၼေႃႈ။ ဢိူဝ်ႈ ၵႃႈသၢႆၶေႃးႁဝ်းၼၼ်ႉ မီးတီႈသူၼေႃႈ ဢဝ်မႃးပၼ်ႁဝ်းၶိုၼ်းလႆႈၼႃႇ ႁဵတ်းၼႆ။ ၵူၺ်းၵႃႈဝႃႈ တၢင်းၾၢႆႇၼၢင်းယိင်းၵေႃႈ လၢတ်ႈၵႂႃႇလၢတ်ႈမႃး ၵမ်းဝၼ်းၼၼ်ႉ ၵမ်းဝၼ်းၼႆႉ ႁဵတ်းၼႆ လူင်တိၵ်းတိၵ်းႁေၵေႃႈ ဢမ်ႇဢဝ်မႃးပၼ် ႁဵတ်းၼႆၼေႃႈ။ ၵမ်းၼႆႉၼေႃႈ မၼ်းၸၢႆးၵေႃႈ သိုပ်ႇၵႂႃႇထႅင်ႈၶႃႈ။ ဢၼ်ၼၢင်းယိင်းၵေႃႈ လၢတ်ႈဝႃႈ ဢိူဝ်ႈ သၢႆၶေႃးသူၼၼ်ႉ မီးတီႈမႄႈႁဝ်းဢိူဝ်ႈ ၼႆဝႃႈ။ ၵမ်းၼႆႉ ဢိူဝ်ႈ ပေႃးၼၼ် ပၼ်မၢႆၾူၼ်းမႄႈသူမႃး ႁဝ်းတေထူဝ်းႁႃမႄႈသူၼႆ။ ၵမ်းၼႆႉ မၼ်းၵေႃႈပၼ်ပိူဝ်းထူဝ်းမႃး ၵေႃႈမၼ်းၸၢႆးၵေႃႈ သိုပ်ႇၾူၼ်းၵႂႃႇတီႈမႄႈၶွင်ၼၢင်းယိင်းၼႆႉၶႃႈၼေႃႈ။ ၵမ်းၼႆႉ ၵေႃႉပဵၼ်မႄႈၵေႃႈ လၢတ်ႈဝႃႈ ဢိူဝ်ႈ ယူႇဝႆႉတီႈတၢင်ႇတီႈ ႁဵတ်းၼႆၼၼ်ႉၼႃႇၼေႃႈ။ ယူႇဝႆႉတီႈတၢင်ႇၸႄႈတွၼ်ႈ ႁဵတ်းၼႆ။ ၵမ်းၼႆႉၵေႃႈ သမ်ႉလၢတ်ႈထႅင်ႈဝႃႈ တၢင်းၾၢႆႇၼၢင်းယိင်းၼၼ်ႉ ၺႃးၽေးၵိုင်ႉၵၢင်ႉ ယဝ်ႉၵေႃႈ ယူတ်းယႃတူဝ်ဝႆႉယူႇတီႈႁူင်းယႃ ပဵၼ်ႁႅင်းဝႆႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ဢိူဝ်ႈ မၼ်းၸၢႆးၵေႃႈ ဢိူဝ်ႈ လၢတ်ႈပၼ်ႁႅင်း ၸဝ်ႈႁၢႆၸဝ်ႈၶႅၼ်းၼႃႇ သင်ၼႃႇ ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ ၶၢဝ်းယၢမ်းသိုပ်ႇပူၼ်ႉၵႂႃႇယဝ်ႉၼႆၵေႃႈ ၶႃမႄႈလုၵ်ႈၵေႃႈ ဢမ်ႇဢဝ်ၶမ်းမႃးပၼ်မၼ်းၶိုၼ်း ႁဵတ်းၼႆဝႃႈၼႃႇ။ လၢတ်ႈၵႂႃႇလၢတ်ႈမႃး မိူၼ်ၸိူင်ႉဝႃႈ လႄႉၵႂႃႇလႄႉမႃး ႁဵတ်းၸိူင်ႉၼႆတိၵ်းတိၵ်းၼေႃႈ။ မၼ်းၸၢႆးၵေႃႈ ဢိူဝ်ႈ ႁိုဝ်ၼႆ ဢဝ်ၵႂႃႇဢဝ်မႃး သိုပ်ႇၾူၼ်းၵေႃႈ ဢမ်ႇႁပ်ႉသၢႆယဝ်ႉ ၸိူင်ႉၼႆၼေႃႈ။ မၼ်းၵေႃႈ ၽိူဝ်ႇထိုင်မႃးဝၼ်းထီႉ 23 ၼႆႉ မၼ်းၸၢႆးၵေႃႈ တႅပ်းတတ်းၸႂ်ႁေၵေႃႈ ၶဝ်ႈၵႂႃႇတီႈႁူင်းပလိၵ်ႈၶႃႈ ၵႂႃႇတိူင်ႇလၢတ်ႈပလိၵ်ႈၶဝ် ႁႂ်ႈပလိၵ်ႈၶဝ်ၼႆႉ ၸွမ်းႁႃၼၢင်းယိင်းၵေႃႉၼႆႉ ႁႂ်ႈဢဝ်ၶမ်းမႃးပၼ်ၶိုၼ်းသေၵမ်း ႁဵတ်းၼႆဢေႃႈ။ မၼ်းၸၢႆးလၢတ်ႈဝႃႈ တႃႇတေလႆႈၶမ်းဢၼ်ၼႆႉမႃးၵေႃႈ လႆႈၶတ်းၸႂ်ႁဵတ်းၵၢၼ်ႁဵတ်းငၢၼ်းႁေ ၵဵပ်းႁွမ်တွမ်ၸူႉႁေၵေႃႈ သိုဝ်ႉၶမ်းဢၼ်ၼႆႉဝႆႉ တင်ႈတႄႇမိူဝ်ႈၵႃႈၶၼ်ၶမ်း 30,000 ပၢႆပုၼ်ႉၼၼ်ႉ ဢဝ်ၶမ်းမႃးပၼ်ၶိုၼ်းသေၵမ်း ဝႃႈၼႆဢေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈႁပ်ႉထွမ်ႇမၼ်းၸၢႆးႁေ ယဝ်ႉၵေႃႈ တေၶပ်းၶိုင်ၵႂႃႇ ဝႃႈၼင်ႇၼႆၶႃႈ။ တေတိတ်းတေႃႇတၢင်းၾၢႆႇၼၢင်းယိင်းႁေ ႁဵတ်းၼႆၼၼ်ႉၶႃႈၼႃႇၼေႃႈ ႁႂ်ႈဢဝ်သၢႆၶေႃးမႃးပၼ်ၶိုၼ်း ဝႃႈသင်ဝႃႈၸိူင်ႉၼႆၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼႆႉ။ ထွမ်ႇယဝ်ႉၵေႃႈ မၼ်းမိူၼ်ႁၢင်ႈပႅၵ်ႇပႅၵ်ႇဝႆႉၶႃႈၼေႃႈ။ ၶႃႈဢၢၼ်ႇတူၺ်းတၢင်းႁၼ်ထိုင်လၢႆလၢႆၵေႃႉၶႃႈၼေႃႈ ပိူၼ်ႈပၼ်တၢင်းႁၼ်ထိုင်မႃး ၽူႈၸၢႆးၵေႃႉၼႆႉ ၵႂႃႇႁႃၽူႈယိင်းၼေႃႈ၊ ၽူႈယိင်းသမ်ႉ ဢုပ်ႇၸွမ်းမၼ်းႁေ ယဝ်ႉၵေႃႈ ၵႂႃႇၸွမ်းမႄႈၸွမ်းၼွင်ႉ။ ၵမ်းၼႆႉသမ်ႉ မၼ်းၸၢႆးၼွၼ်းၼႂ်းႁွင်ႈၼေႃႈ၊ ဢိူဝ်ႈ သမ်ႉဢွၵ်ႇၵႂႃႇ သမ်ႉယိပ်းၵၢၵ်ႇသေႃး ဢၼ်ၽိတ်းဢွၵ်ႇၵႂႃႇ ထူင်သမ်ႉဝႆႉၼႂ်းၼၼ်ႉ သမ်ႉဢဝ်မီးၶမ်းပႃး။ မၢင်ၵေႃႉၶဝ်ၵေႃႈဝႃႈ သမ်ႉတေဢဝ်ၶမ်းၵႂႃႇပႃးႁႅင်းၼၼ်ႉ ဢွၵ်ႇႁွင်ႈၵေႃႈ သမ်ႉယိပ်းၵၢၵ်ႇသေႃးမၼ်းၽိတ်း ဢိူဝ်ႈ ႁိုင်ၼၼ်ႉ ၼႆၼႆၼေႃႈ။ ဢိူဝ်ႈ ၼၼ်ႉၼေႃႈ လၢႆလၢႆၵေႃႉၵေႃႈ ပၼ်တၢင်းႁၼ်ထိုင် လၢႆလၢႆလွင်ႈၶႃႈၼႃႈ။ ပီႈၼွင်ႉၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈလႃႇ။ ဢေႃႈ ယိၼ်းၸူမ်းၶႃႈ။ ပေႃးၼၼ်ၵေႃႈ ၶႃႈတေယွၼ်းၵိုတ်းလၢႆးၵၢၼ်ဝႆႉတီႈၼႆႈၵွၼ်ႇယဝ်ႉၶႃႈၼႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈယူႇၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼႃႈ။ မႂ်ႇသုင်ၶႃႈ။